လႄႈ ဢၢၼ်ႇၼႄဝၵ်ႉၼႆႉၵေႃႈ ယွၼ်းလၢတ်ႈၼႄၸဝ်ႈၵဝ်ႇဢိတ်းၼိုင်ႈၼႃႇ။ ယွတ်ႈၼမ်ႉမိုဝ်း ယွတ်ႈပၼ်တၢင်းသုတ်း ဢၼ်လုၵ်ႉတီႈၼၼ်ႈလႄႈ တေႃႇထိုင်ပဵၼ်မႃး ၽူႈတွႆႇႁွၵ်ႈ တေႃႇထိုင်ပဵၼ်မႃး ၵွၼ်းၶေႃ တေႃႇထိုင်ပဵၼ်မႃး ၶၢဝ်ႇၵူႈလွင်ႈလွင်ႈၸိူဝ်းၼၼ်ႉ ယွတ်ႈၼမ်ႉမိုၵ်း ဢွၼ်တၢင်းသုတ်း မၼ်းပဵၼ်ယွတ်ႈၼမ်ႉမိုၵ်းၶွင်ၸဝ်ႈပူႇထီးႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၽေႃးယွၼ်းၽၢၵ်ႇဝႆႉဝႃႈ မိူဝ်ႈ 1972 ၼၼ်ႉ ၸဝ်ႈပူႇထီးႁဝ်းၶႃႈ ပဵၼ်ယွတ်ႈ ၵေႃႈလႆႈဢဝ်ၼမ်ႉမိုၵ်းယွတ်ႈ ဢွၼ်တၢင်းသုတ်း ယွတ်ႈႁႅၵ်ႈၼၼ်ႉၼႃႇ ၵေႃႇတင်ႈပဵၼ်မႃး ၶၢဝ်ႇ ၽူႈတွႆႇႁွၵ်ႈ။ ပေႃးဝႃႈၼၼ်တႄႉၵေႃႈ ႁဝ်းၶႃႈတေလႆႈ တေတႅမ်ႈဝႆႉယူႇၶႃႈ။ ပေႃးဝႃႈဝၼ်းထီႉ 27 မႃးၼႆ တေပိုတ်ႇၼႄ ပိုၼ်ပဵၼ်မႃးလွင်ႈၽူႈတွႆႇႁွၵ်ႈဢိတ်းၼိုင်ႈၼႃႇ။ မိူဝ်ႈၼႆႉ လႆႈထိုင်တိုဝ်ႉတၢင်းဝၼ်းလွၵ်းယၢဝ်းၶွင်ၽူႈတွႆႇႁွၵ်ႈၶႃႈ။ ပိုၼ်းၵႅၵ်ႈဝၢၼ်ႇ 31 ပီ ၽူႈတွႆႇႁွၵ်ႈ ၽုတ်းဢွၵ်ႇငွၵ်ႈ တႂ်ႈတေႃမွတ်ႈ ဢၼ်ဢၢႆၵိၼ်ႇၵၢၼ်ႉယၢမ်းမဵၼ် ပၢၼ် SUIA ၵႄႈၽေးၶဵၼ် ၵိူတ်ႇဢွၵ်ႇပဵၼ် သဵင်ၶၢဝ်ႇၵွၼ်းၶေႃ လုၵ်ႉပၵ်းထၢၼ် လူၺ်ႈၽွၼ်းၵၢၼ် ၸုမ်းႁတ်းငၢၼ် တႂ်ႈၽူၼ်ၵၢၼ် လွင်ႈပွင်ႇဝူင်ႈ ပဵၼ်မႃး TRC မိူဝ်ႈ 1983။ 1991 ပီထူၼ်ႈ ပၢၼ် MTA ၵၼ် ပူၼ်ႉဢွၵ်ႇႁူမ်ႈ တႂ်ႈႁူမ်ႇလူမ်ႈ သိုၵ်းၽွင်းငမ်း သိုဝ်ႇတဵင်ႈထမ်း မီးလၵ်းၼမ်း ဢမ်ႇယူႇတႂ်ႈငမ်း ၶၢင်ႈၸိူဝ်းၽႂ် သိုဝ်ႈသိုဝ်ႈသႂ် လူၺ်ႈႁူဝ်ၸႂ် ဢမ်ႇၵူမ်ႈၸွမ်းၽႂ် ၽွမ်ႉဝႃႈ MTA လူင်းၶိတ်းတူၵ်း။ 1996 သိုပ်ႇၶိုၼ်းပူၵ်း ၶူၼ်ႉၶႆႈထူၵ်း ပိုတ်ႇပိုၼ်းလိူင်ႈပိုၼ်းလင် ၼႂ်းပၢၼ်သျၢမ်း SAF ဢၼ်လႆႈၶိုၼ်ႈမႃးၵေႃႇတင်ႈတီႈၵဵင်းမႆႇ သိုပ်ႇယိုၼ်ယၼ် သိုဝ်ႇၶၢဝ်ႇပၼ် လွင်ႈလီဝၼ်း ႁႂ်ႈတၢင်းၶိုတ်း ယိုတ်းထိုဝ်ၵၢၼ် ၶေႃႈၶၢၼ်ပၢၵ်ႇ တႅမ်ႈၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း ဢမ်ႇၵိူင်းၽၢႆႇ သုၵ်းတႂ်ႈလၢႆႇ ၵၢႆႇၶူဝ်ၶၢမ်ႈ ထၢင်ႇႁၢင်ႈလွတ်ႈလႅဝ်းမႃး ၼႂ်း 31 ပီ ပီ 2022 ပီၼႆႉၶႃႈ။ ယိၼ်းၸူမ်းၶွပ်ႈၸႂ်ၼမ်ၼမ်ၶႃႈ။